မႂ်ႇသုင်ၶႃႈ။ ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်းၶၢဝ်ႇငၢဝ်း ၾၢႆႇထႆးလႆႈပွႆႇပၼ်ႁၢႆးသိုၵ်းၶႅမ်ႇပူဝ်းတီးယႃး ပွၵ်ႈၶိုၼ်းမိူင်းၵိူတ်ႇယဝ်ႉၼႆၶႃႈ။ ပေႃးယဝ်ႉၵေႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆၶႃႈၼႃႇ။ ၼႂ်းတွၼ်ႈၼႆႉၼႆႉ ဢွၼ်တၢင်းပိူၼ်ႈၼႆႉတႄႉၵေႃႈ မႃးထွမ်ႇတူၺ်းၶၢဝ်ႇငၢဝ်းၵွၼ်ႇၶႃႈၼေႃႈ။ မိူဝ်ႈၼႆႉၵမ်းလဵဝ်ၶႃႈဢေႃႈ ဝၼ်းထီႉ 31 လိူၼ်ထူၼ်ႈ 12 ပီ 2025 ၶၢဝ်းယၢမ်းၵၢင်ၼႂ် 10 မူင်း မိူဝ်ႈၵၢင်ၸဝ်ႉ တီႈပူၼ်ႉမႃးၼႆႉၼႆၶႃႈ ယူႇတီႈႁွင်ႈၵၢၼ်လူင်ၾၢႆႇၼွၵ်ႈမိူင်း လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ တၢင်းၾၢႆႇထႆးၼၼ်ႉ လႆႈသူင်ႇႁၢႆးသိုၵ်းၶႅမ်ႇပူဝ်းတီးယႃး 18 ၵေႃႉၶႃႈ ဢၼ်ထုၵ်ႇၺႃးတၢင်းၾၢႆႇထႆး တီႉယွပ်းၵုမ်းတူဝ်ဝႆႉၼၼ်ႉၼႆ သူင်ႇပွၵ်ႈၶိုၼ်းတီႈဝၢၼ်ႈၵိူတ်ႇမိူင်းၼွၼ်း တီႈမိူင်းၶႅမ်ႇပူဝ်းတီးယႃးယဝ်ႉၼႆၶႃႈဢေႃႈ။ ၵေႃႉသိုၵ်းၵေႃႉႁၢၼ်ႁၢႆးသိုၵ်းၶႅမ်ႇပူဝ်းတီးယႃး 18 ၵေႃႉၼႆႉၶႃႈၼႃႇ ထုၵ်ႇၺႃးတီႉယွပ်းၵုမ်းတူဝ်မႃး ၸဵမ်မိူဝ်ႈပူၼ်ႉမႃးယဝ်ႉၼၼ်ႉၶႃႈၼႃႇၼေႃႈ။ လႄႈတၢင်းၾၢႆႇထႆးၼႆႉၵေႃႈ လႆႈလုမ်းလႃးတူၺ်းထိုင် ၸွမ်းၼင်ႇပၵ်းပိူင် လွင်ႈၵူၼ်းတေႃႇၵူၼ်း တူၺ်းထိုင်ၵၼ်ၸႃႉၸိုင်ႈလုမ်ႈၾႃႉၼႆၶႃႈ။ ပေႃးယဝ်ႉၵေႃႈ တၢင်းၾၢႆႇထႆးၵေႃႈ ပၼ်ၶႂၢင်ႉႁႂ်ႈ ဢၼ်ပဵၼ် ICIC ၼႆႉ ၶဝ်ႈသူႇၸႂ်ပဵၼ်မိူဝ်ႈပဵၼ်ပွၵ်ႈ ႁဵတ်းၸိူင်ႉၼႆၶႃႈဢေႃႈ။ ဢွၼ်တၢင်းတီႈတေသူင်ႇပွၵ်ႈၶိုၼ်းမိူင်းၼၼ်ႉၼႆ တၢင်းၾၢႆႇထႆးၼႆႉၵေႃႈ လႆႈၵူတ်ႇထတ်းပၼ် ပၢႆးယူႇလီၼႆၶႃႈ။ ပေႃးယဝ်ႉၵေႃႈ လႆႈလၢတ်ႈၼႄပၼ်ၸိူဝ်းၶဝ် ၵဵဝ်ႇၵပ်းလူၺ်ႈလွင်ႈသုၼ်ႇလႆႈလၢႆၸိူဝ်ႉလၢႆပိူင် ၸွမ်းၼင်ႇလိၵ်ႈၵိၼ်ၵႅၼ်ႇၸႄႇၼီႇဝႃႇ ႁဵတ်းၸိူင်ႉၼႆၶႃႈဢေႃႈ။ ပိူဝ်ႈတႃႇႁႂ်ႈၸိူဝ်းၶဝ်ၶႃႈၼေႃႈ လႆႈပွၵ်ႈၶိုၼ်းဝၢၼ်ႈၵိူတ်ႇမိူင်းၼွၼ်း ၼင်ႇလွတ်ႈၽေး ယဝ်ႉၵေႃႈမီးၵုင်ႇသိၵ်ႉၶႃႇ ႁဵတ်းလႄႈ မီးပႃးတင်း ICRC ၶႃႈၼေႃႈ ၵေႃႈလႆႈပွင်ႇလႅင်းပၼ်ၵူၼ်းၼႂ်းၼႃႈႁေႃတေႃႇႁိူၼ်း ၾၢႆႇသိုၵ်းၶႅမ်ႇပူဝ်းတီးယႃးၶဝ်ၼၼ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ၼႂ်းဝၼ်းမိူဝ်ႈၼႆႉၵေႃႈမီး ICRC လႄႈတင်းၾၢႆႇ AOT ၼႆႉ လႆႈၶဝ်ႈႁူမ်ႈပၵ်းတႃတူၺ်းၸွမ်း ႁဵတ်းၸိူင်ႉၼႆၶႃႈဢေႃႈ။ လွင်ႈသူင်ႇႁၢႆးသိုၵ်း 18 ၵေႃႉ ပွၵ်ႈၶိုၼ်းၶႅမ်ႇပူဝ်းတီးယႃးၼႆႉ ပိူဝ်ႈတႃႇၼႄႁႂ်ႈႁၼ်ဝႃႈ တၢင်းၾၢႆႇထႆးၼၼ်ႉၵေႃႈ ႁဵတ်းၸွမ်းၼင်ႇၶေႃႈၵိၼ်ၵႅၼ်ႇၶႃႈ။ ပေႃးယဝ်ႉၵေႃႈ ပိူဝ်ႈတႃႇႁႂ်ႈတၢင်းၾၢႆႇၶႅမ်ႇပူဝ်းတီးယႃးၶဝ်ၼႆႉ မီးလွင်ႈယုမ်ႇယမ်တမ်းၸႂ် တိူဝ်းမီးလွင်ႈယုမ်ႇၸႂ်ၵၼ်မႃးၼႆၶႃႈ။ ပေႃးယဝ်ႉၵေႃႈ ပဵၼ်လွင်ႈၼႄႁႂ်ႈႁၼ်ထိုင်ဝႃႈ တၢင်းၾၢႆႇထႆးၼႆႉ တိုဝ်းၵမ်ႁဵတ်းၸွမ်းၼင်ႇလိၵ်ႈၵိၼ်ၵႅၼ်ႇၸႄႇၼီႇဝႃႇ မိူဝ်ႈပီ 1949 ပေႃးယဝ်ႉၵေႃႈ တိုဝ်းၵမ်ႁဵတ်းၸွမ်းၼင်ႇပၢႆးပိူင်ၵူၼ်း ၸႃႉၸိုင်ႈဝႃႈၼႆၶႃႈ။ ဢေႃႈၶႃႈ ပေႃးယဝ်ႉၵေႃႈ ထႆးၼႆႉၵေႃႈ မုင်ႈမွင်းဝႃႈ တၢင်းၾၢႆႇၶႅမ်ႇပူဝ်းတီးယႃးၼႆႉၵေႃႈ တေႁၼ်ထိုင်လွင်ႈၼမ်ႉၸႂ် လွင်ႈတိုဝ်းၵမ်ႁဵတ်းၸွမ်းၼႆႉသေၵေႃႈ ပိူဝ်ႈတႃႇႁႂ်ႈပေႃးပဵၼ်မႃးငမ်းယဵၼ် တင်းသွင်ၸိုင်ႈမိူင်း ႁႂ်ႈပေႃးယိုၼ်းယၢဝ်းၵႂႃႇ ဝၼ်းတႃႇမိူဝ်းၼႃႈၼၼ်ႉၼႆၶႃႈဢေႃႈ။ ဢေႃႈၶႃႈ လွင်ႈပွႆႇတူဝ်ႁၢႆးသိုၵ်း ၼႂ်းဝၼ်းမိူဝ်ႈၼႆႉတႄႉၵေႃႈ ပဵၼ်ၵႂႃႇတီႈ လၢၼ်ႇတီႈဝၢၼ်ႈၽၵ်းၵၢတ်ႇ ၸႄႈဝဵင်းပူင်ၼမ်ႉႁွၼ်ႉ ၸႄႈတွၼ်ႈၸၼ်ထပူႇရီႇၼႆၶႃႈ။ ဝၢႆးလင်သေ တီႉယွပ်းၵုမ်းတူဝ်ႁၢႆးသိုၵ်းၼႆႉဝႆႉ 155 ဝၼ်းၼႆၶႃႈဢေႃႈ။ ၶေႃႈမုၼ်းၼႆႉၵေႃႈ ၶႃႈလႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇသူတ်း ဢွၵ်ႇဝႆႉၼႆၶႃႈ။ တၢင်းၾၢႆႇၶႅမ်ႇပူဝ်းတီးယႃးၵေႃႈ မီးလွင်ႈႁပ်ႉတွၼ်ႈ ၸိူင်ႉၼင်ႇႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉယဝ်ႉၼႆၶႃႈ။ ၼႂ်းတွၼ်ႈၼႆႉတႄႉၵေႃႈ မီးၸိူင်ႉၼင်ႇၼႆၵူၺ်းၶႃႈၼေႃႈ။ ၵမ်းၼႆႉၵေႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းယဝ်ႉၼႆၶႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၼေႃႈ တွင်ႈတၵ်ႉၵၼ်မႃးလႆႈၼႆၶႃႈ။ ယူႇတီႈၵဵင်းမႆႇသေ ႁပ်ႉထွမ်ႇပၼ်ႁႅင်းယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ပီႈၼွင်ႉၵဵင်းမႆႇ။ မိူဝ်ႈလဵဝ်တီႈၵဵင်းမႆႇတႄႉၵေႃႈ ၵူၼ်းၵိုၼ်းလူင်ဝႆႉၶႃႈၼေႃႈ။ မီးၵူၼ်းမႃးလႄႇမႃးဢႅဝ်ႇ တင်းၼမ်တင်းလၢႆၶႃႈၼႃႇ။ တီႈၵႂၢင်ႈႁိူဝ်းမိၼ်ဝႃႈ တီႈၸွမ်းတႃႈလူတ်ႉတႃႈႁၢင်ႈၵေႃႈ ၵူၼ်းသမ်ႉမူတ်းၼမ်လူင်ဝႆႉၶႃႈၼေႃႈ။ ၵေႃႈလႄႇတီႈလႂ်ၶႃႈလႃႇ ၽွင်းပီမႂ်ႇၼႆႉၼႆၶႃႈၼႃႇ။ မႃးထႅင်ႈၶႃႈ ပီႈၸၢႆးဢွင်ႇႁဝ်းၶႃႈ တႅမ်ႈမႃး တႆးလိၵ်ႈတႆး ပေႃးႁဝ်းတႅမ်ႈၵေႃႈ ပေႃးႁဝ်းဢမ်ႇတႅမ်ႈၵေႃႈ တေဢမ်ႇၶိုၼ်ႈယႂ်ႇ၊ ပေႃးႁဝ်းဢမ်ႇၸႂ်ႉတိုဝ်းမၼ်းၵေႃႈ မၼ်းၵေႃႈတေဢမ်ႇၶိုၼ်ႈယႂ်ႇၼေႃႈ။ မႅၼ်ႈယဝ်ႉၶႃႈ လိၵ်ႈတႆးၵႂၢမ်းတႆးၼႆႉ တႅမ်ႈၼမ်ၼမ် လၢတ်ႈၼမ်ၵႃႈႁိုဝ်ၵေႃႈ လီၵႃႈၼၼ်ႉယဝ်ႉ မၼ်းတေလႆႈၽႄႈၼမ်ၼမ်ၼႆၶႃႈၼေႃႈ။ မႃးထႅင်ႈၶႃႈ ပီႈၸၢႆးဢွၼ်ႇႁဝ်း မႂ်ႇသုင်ၶႃႈ ပီႈသၢႆမွၵ်ႇႁွမ်ဝႃႈ မိူင်းႁူမ်ႈတုမ်ႁဝ်းၼႆႉ ၸွင်ႇမီးလွႆၾႆးဢၼ်ၸၢင်ႈတႅၵ်ႇၶႃႈႁႃႉၼႆၶႃႈၼေႃႈ။ ပေႃးဝႃႈမႃးတူၺ်းတႄႉၵေႃႈ မိူဝ်ႈလဵဝ်တႄႉ ဢမ်ႇငိၼ်းဝႃႈမၼ်းမီးၶႃႈၼႃႇ။ မိူဝ်ႈဢွၼ်တၢင်းၼႆႉၶႃႈ ယၢမ်ႈလႆႈငိၼ်းဝႃႈ မၼ်းမီးလွႆၾႆး တၢင်းပွတ်းတွၼ်ႈ ၶဝ်ႁွင်ႉဝႃႈ ပူပ်ႉပႃးၼႆႉၶႃႈ တၢင်းပၵၼ်ႇ တၢင်းဝဵင်းလိူဝ်ႇ မၼ်းတလေးၼၼ်ႉၶႃႈၼႃႇ။ ငိၼ်းဝႃႈမီးတၢင်းပွတ်းတွၼ်ႈပုၼ်ႉ ႁဵတ်းၸိူင်ႉၼႆၼႆႉ ၵူၺ်းၵႃႈ မိူဝ်ႈလဵဝ်တႄႉ ငိၼ်းဝႃႈ မၼ်းမီးၸႂ်ယဝ်ႉၼႆၶႃႈဝႃႈ။ ဢၼ်ၼႆႉတႄႉၵေႃႈ ငိၼ်းဝႃႈဝႆႉၶႃႈၼႃႇ ၶႃႈတႄႉၵေႃႈ ဢမ်ႇလႆႈႁႃၶေႃႈမုၼ်း ပဵၼ်တႄႉပဵၼ်ဝႃႈႁဵတ်းၼႆဢေႃႈ။ သင်ၽူႈႁူႉႁဝ်းၶႃႈ ႁူႉၼႆ ၶႂ်ႈၽိူမ်ႉထႅမ်ၶေႃႈမုၼ်းၼႂ်းတွၼ်ႈၼႆႉၵေႃႈ လႆႈၼႆၶႃႈၼႃႇ။ မႃးထႅင်ႈၶႃႈ ၼွင်ႉၶမ်းသႃႇႁဝ်းၶႃႈ ထႅမ်မႃးထွမ်ႇယဝ်ႉၵေႃႈ ယိၼ်းၸူမ်း ၸွမ်းၵူၼ်းဝၢၼ်ႈၶဝ်ၼႆၶႃႈဝႃႈၼေႃႈ။ ၸႂ်ႈယဝ်ႉၶႃႈ မူႇဝၢၼ်ႈတီႈၼၼ်ႈၼႆႉၼႆႉ ဢမ်ႇမီးၵူၼ်းၵိူတ်ႇလုၵ်ႈဢွၼ်ႇၼႆႉ ၸမ် 30 ပီႁဵတ်းၼႆၶႃႈဝႃႈၼႆ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ သၢႆႁိူဝ်ႈၶႃႈ ၸိုဝ်ႈၽၢႆႇတႆး ယၢမ်ႈတူၺ်းၸိူင်းမၼ်းၸၢႆးယူႇၼႆၼေႃႈ။ ဢေႃႈ ဝႃႈၼၼ်ၼေႃႈ။ သီလၢႆတႄႉဢေႃႈၶႃႈၼေႃႈ။ ဢူဝ်းႁူဝ်း ဢၼ်ၼႆႉ ၶႃႈၵေႃႈယၢမ်ႈတူၺ်းၸိူင်းမၼ်းၸၢႆးၼႃႇ။ မၼ်းၸၢႆးၼႆႉၵေႃႈ တေလႆႈဝႃႈပဵၼ်ၵူၼ်းႁၢင်ႈလီ ယဝ်ႉၵေႃႈ လဵၼ်ႈၸိူင်းၶႅၼ်ႇၶႃႈၼေႃႈ။ ၵေႃႈယင်းတိုၵ်ႉလွမ်ဝူၼ်ႉယူႇဝႃႈ ၸၢႆးၸိူင်းၵေႃႉၼႆႉ မီးၶၢဝ်ႇငၢဝ်း လွင်ႈဢမ်ႇလီဢမ်ႇလၵ်းဢွၵ်ႇမႃးၼႆ မိူဝ်ႈၶႃႈၵွၼ်ႇ ပူၼ်ႉမႃးလွမ်ဝူၼ်ႉႁဵတ်းၸိူင်ႉၼႆၶႃႈၼႃႇ။ ဢဝ်ၵႂႃႇဢဝ်မႃးၵေႃႈ မႃးၺႃးငဝ်းလၢႆးၸိူင်ႉၼႆၼႆႉၵေႃႈ လၢႆလၢႆၵေႃႉၵေႃႈ ပဵၼ်ဢၼ်တူၵ်းဢူၵ်းတူၵ်းၸႂ်တႄႉတႄႉဝႃႈဝႃႈၶႃႈၼႃႇ။ မၼ်းၸၢႆးတႄႉၵေႃႈ လၢတ်ႈဝႃႈ မၼ်းၸၢႆးမဝ်းႁႅဝ်ၵေႃႈ လႆႈတႅမ်ႈၵႂႃႇၸိူင်ႉၼၼ်ၵူၺ်းၼႆၶႃႈဝႃႈ။ တႅမ်ႈလိၵ်ႈၵႂႃႇထႅဝ်ၼိုင်ႈၵူၺ်းၶႃႈၼေႃႈ။ ပေႃးဝႃႈၸၢတ်ႈပၢၼ်ၼႆႉ လႅၵ်ႈလၢႆႈၵမ်းလဵဝ်ၼႆ မိူဝ်ႈလဵဝ်ၵေႃႈ လႅပ်ႈပိူၼ်ႈတေၸွႆႈတြႃး ဢဝ်တၢင်းၽိတ်းပဵၼ်တႄႉပဵၼ်ဝႃႈၶႃႈၼႆႉၼႃႇ။ ပေႃးဝႃႈႁဝ်းၶႃႈမႃးတူၺ်းၸွမ်းၼင်ႇ ပၵ်းပိူင်မၢႆမီႈၼႆႉတႄႉၵေႃႈ တၢင်းဢွၼ်ႊလၢႆႊၶႃႈၼေႃႈ မိူၼ်ၸိူင်ႉၼင်ႇဝႃႈ တႅမ်ႈပၼ်တၢင်းႁၼ်ထိုင် တီႈပူၼ်ႉပႅၼ်လူလၢႆၼၢင်းယိင်းၼႆ ၸၢင်ႈၺႃးတၢမ်ႇၶွၵ်ႈထိုင် 3 ပီၼႃႇ မႂ်ငိုၼ်းထိုင် 60,000 ဝၢတ်ႇႁႄႉၼႆဢေႃႈ ပီႈၼွင်ႉႁဝ်း။ ဢေႃႈ ငဝ်းလၢႆးတေပဵၼ်ႁိုဝ်ၵႂႃႇတႄႉ ဢမ်ႇႁူႉယဝ်ႉၼႆၶႃႈၼေႃႈ။ ႁဝ်းၶႃႈၼႆႉၵေႃႈ သိုပ်ႇၽႄႈတူၺ်းၵႂႃႇထႅင်ႈ မိူဝ်ႈလဵဝ်ၼႆႉ လႆႈသတိႁႅင်းတႄႉၶႃႈၼေႃႈ ပီႈၼွင်ႉႁဝ်းၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ ၵူၼ်းမိူင်းတႄႉ ဢမ်ႇပၼ်ႁႅင်းပၢင်တိုၵ်း ၵူၺ်းၵႃႈ ပၢင်တိုၵ်းပဵၼ်ၵၢၼ်သိုၵ်း ပေႃးမီးသိုၵ်းတႄႉ ဢမ်ႇပၼ်ႁႅင်းၵေႃႈ တိုၼ်းမီးပၢင်တိုၵ်းယူႇယဝ်ႉၼႆၼေႃႈ။ ဢေႃႈၶႃႈ ၵေႃႈၼၼ်ယဝ်ႉဢႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၼေႃႈ ယူႇတီႈဝဵင်းၵျွၵ်ႉမႄးသေ ႁပ်ႉထွမ်ႇပၼ်ႁႅင်းယူႇၼႆၶႃႈ။ ပေႃးဝႃႈပဵၼ်ပၢင်တိုၵ်းသေ ဢမ်ႇတိူဝ်ႉၶိူၵ်ႈၵူၼ်းမိူင်းၼႆတႄႉၵေႃႈ လီယူႇၶႃႈၼေႃႈ။ ၵူၺ်းၵႃႈဝႃႈ ၸိူင်ႉၼင်ႇဝႃႈၼၼ်ယဝ်ႉၶႃႈ ပေႃးဝႃႈပဵၼ်ပၢင်တိုၵ်းတီႈလႂ်ၵေႃႈ တိူဝ်ႉၶိူၵ်ႈၵူၼ်းမိူင်း ၵူၺ်းဢမ်ႇၵႃး ဢၼ်တိူဝ်ႉၼႃႇလိူဝ်ပိူၼ်ႈတႄႉၵေႃႈ ၵေႃႉသိုၵ်းၵေႃႉႁၢၼ်ၼေႃႈ ၵွပ်ႈပိူဝ်ႈဝႃႈ လႆႈၶဝ်ႈၼႃႈသိုၵ်းၵမ်းလဵဝ် ၸိူင်ႉၼႆၼႃႇ။ မႂ်ႇသုင်ၶႃႈ ထွမ်ႇၶၢဝ်ႇငၢဝ်းယူႇတႃႇသေႇၶႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ပဵၼ်ဝၼ်းလိုၼ်းသုတ်းၶွင်ပီ 2025 ယဝ်ႉၼႆၼေႃႈ။ ၶၢဝ်းယၢမ်းၼႆႉၵေႃႈ ဝႆးၼႃႇၼႆ။ ပီႈၼွင်ႉၶႃႈ ၵႂႃႇလႂ်ၵၼ်ၽွင်ႈၶႃႈ ၽွင်းသူင်သင်ပီၵဝ်ႇ ႁပ်ႉတွၼ်ႈပီမႂ်ႇၼႆႉ တွၼ်ႈတႃႇၶႃႈ သၢႆမွၵ်ႇႁွမ်တႄႉၵေႃႈ ဢမ်ႇလႆႈၵႂႃႇတၢင်းလႂ်ၶႃႈၼႃႇ။ ဢၼ်တႄႉမၼ်း ဝၼ်းထီႉ 31 ၵၢင်ၶိုၼ်းၼႆႉၶႃႈၼႃႇ တီႈၼိဝ်းယွၵ်ႉၼႆႉ တီႈထၢမ်းသၵႂႄးၼႆႉၶႃႈ တီႈၼၼ်ႈၼႆႉ ပိူၼ်ႈမီးပွႆးၼႆဝႃႇ မီးၵူၼ်းတၢင်ႇတီႈတၢင်ႇတၢင်းတၢင်ႇမိူင်းၶႃႈၼေႃႈ။ ပိူၼ်ႈၵေႃႈ ဢွၼ်ၵၼ်မႃးလႄႇမႃးဢႅဝ်ႇ ပိူၼ်ႈႁွင်ႉမႃးၶဝ်ႈတၢဝ်း မႃးႁပ်ႉပီမႂ်ႇ ႁဵတ်းၸိူင်ႉၼႆၼေႃႈ။ ၵူၺ်းၵႃႈဝႃႈ လႆႈႁူႉဝႃႈ ၵူၼ်းၼႆႉမၼ်းၵိုၼ်းၼႃႇဢႃးလႃးၼႆၶႃႈဝႃႈၼႆ။ ၶႃႈသၢႆမွၵ်ႇႁွမ် လွမ်လွမ်ၶႂ်ႈၵႂႃႇယူႇမိူၼ်ၵၼ်ၶႃႈၼႃႇ။ ၵူၺ်းၵႃႈ ႁၢမ်ႈပဵၼ်ၵၢင်ၶိုၼ်းလိုၵ်ႉႁဵတ်းၼႆၼႆႉ ၵူၼ်းၵေႃႈၵိုၼ်းၼႃႇ ႁဵတ်းၸိူင်ႉၼႆဝႃႈၼႆၼႃႇ။ မႃးထႅင်ႈၶႃႈ ပီႈၸၢႆးဢွင်ႇႁဝ်းၶႃႈ တႅမ်ႈမႃး ပၢင်တိုၵ်းၼႆႉ မၼ်းပဵၼ်လွင်ႈတုမ်ႉတိူဝ်ႉ ဢမ်ႇႁူႉၸၵ်းယဝ်ႉ ပေႃးဝႆႉၸႂ်ၶႂ်ႈယိုဝ်းၵၼ်တႄႉၵေႃႈ တေလႆႈပႂ်ႉတူၺ်းၸွမ်းထႅင်ႈၶႃႈၼႆၶႃႈဝႃႈ။ ဢေႃႈၶႃႈ မႃးထႅင်ႈၶႃႈၼေႃႈ ၵူၼ်းတႆးၼႆႉႁႂ်ႈမိူၼ်ထႆး ၼႆႉၵူၺ်းလႄႈၼႆၶႃႈ ၶႂ်ႈဝႃႈၸိူင်ႉၼႆၶႃႈ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈၼေႃႈ။ ပၼ်တၢင်းႁၼ်ထိုင်မႃး ၵဵဝ်ႇၵပ်းလွင်ႈၽူႈၼမ်းၶႅမ်ႇပူဝ်းတီးယႃး ၽူႈၼမ်းၶႅမ်ႇပူဝ်းတီးယႃး ဢၼ်ပဵၼ်ၸွမ်ၽွင်းလူင် ႁုၼ်းမႃႇၼႅတ်ႉၶႃႈၼေႃႈ မိူဝ်ႈလိူၼ်ထူၼ်ႈထီႉ 7 လိူၼ်ထူၼ်ႈထီႉ 8 ၼၼ်ႉ ၶူၼ်ႁူဝ်တိုၵ်ႉပဵၼ်သီလမ်ယူႇၶႃႈၼႃႇ။ မိူဝ်ႈလဵဝ် ၶူၼ်ႁူဝ်ယိူၼ်ႉပဵၼ်သီၶၢဝ်ၵႂႃႇမူတ်းၼႆၶႃႈၼေႃႈ။ ဢၼ်ၼႆႉၵၼ်တေႃႇဢိတ်းၶႃႈၼေႃႈ ၶႃႈႁၼ်ပိူၼ်ႈသႅဝ်းၵႂႃႇၵေႃႈ ၶႃႈႁၼ်ပိူၼ်ႈလၢတ်ႈၵၼ်ၸိူင်ႉၼႆလႄႈ ၶႃႈၵေႃႈၶိုၼ်းဢဝ်မႃးလၢတ်ႈၼႄၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈမႃးတူၺ်းၶႅပ်းႁၢင်ႈၵေႃႈ ပဵၼ်ၼၼ်တႄႉၶႃႈၼႄႇ ၶႅပ်းႁၢင်ႈမိူဝ်ႈလဵဝ် ၶူၼ်ႁူဝ်ယိူၼ်ႉပဵၼ်သီၶၢဝ်ၵႂႃႇမူတ်းယဝ်ႉၼႆၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ထႅင်ႈဢၼ်ၼိုင်ႈၶႃႈ တဵၵ်းပၢၼ်ပိင်ႇၺႃႇၼႆႉ ဢမ်ႇပႄႉလႄႈသၽႃႇဝၼႆၶႃႈၼေႃႈ။ ၼၼ်ႉယဝ်ႉဢႃႈ ပေႃးဝႃႈႁဝ်းၶႃႈမႃးတူၺ်းၵူၼ်းႁဝ်းၶႃႈ ၵႃႈပၢၼ်မိူဝ်ႈလဵဝ်ၼႆႉ ၵတ်ႉၶႅၼ်ႇႁႅင်းၼႃႇၼေႃႈ ႁဵတ်းၶူင်သၢင်ႈမဵဝ်းၼိုင်ႈယဝ်ႉမဵဝ်းၼိုင်ႈၼႆႉ ယႃႉသၽႃႇဝႁႅင်းၼႃႇၼၼ်ႉၶႃႈၼႃႇ။ လိုၼ်းသုတ်းသၽႃႇဝၵေႃႈဢဝ်ၶိုၼ်းၼႆၶႃႈၼေႃႈ။ လဝ်ႈယႃႈၼႆႉ တိုၼ်းဢမ်ႇပၼ်ၽွၼ်းလီၼႃႇ ၸႂ်ႈယဝ်ႉၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈ ၸူဝ်းၵၼ်မႃးလႄႇမိူင်းတႆးႁဝ်းလႄႈ ၼႆၶႃႈ။ ဢေႃႈၶႃႈ ၶၢဝ်းတၢင်းမိူင်းတႆးၼႆႉ ၶၢဝ်းသၢႆမွၵ်ႇႁွမ် တိုၵ်ႉၵႂႃႇမႃးၵူၺ်းၼႆၶႃႈၼေႃႈ။ မိူဝ်ႈတိုၵ်ႉၵႂႃႇမႃးၵေႃႈ ပူၼ်ႉမႃးႁိုင်ဢေႃႈၼေႃႈ။ မိူဝ်ႈပီ 2014 18 19 ၼႃႇ ၶၢဝ်းသၢႆမွၵ်ႇႁွမ် ဢွၵ်ႇၶၢဝ်းတၢင်းၼႂ်းမိူင်းတႆးၼႆႉ မႃးထႅင်ႈၶႃႈ။ ပေႃးဝႃႈၵူၼ်းမိူင်းမၢၼ်ႈ မိူင်းတႆး မိူင်းယၢင်းလႅင် မိူင်းယၢင်းၽိူၵ်ႇၼႆ တေပွင်ႇၸႂ်ငၢႆႈယူႇၼေႃႈ ၼႆၶႃႈဝႃႈ။ ဢေႃႈၶႃႈ မႃးထႅင်ႈၶႃႈၼေႃႈ။ မႂ်ႇသုင်ၵၢင်ၼႂ်ၶႃႈ ႁပ်ႉထွမ်ႇၶၢဝ်ႇယူႇတႃႇသေႇၶႃႈ။ ပေႃးဝႃႈမႃးတူၺ်းတီႈၼွၵ်ႈမိူင်းၼႆႉၶႃႈၼႃႇ ဢမ်ႇဝႃႈတေပဵၼ်ၸၢဝ်းၶိူဝ်းဢီႈသင်ၵေႃႈယဝ်ႉ ပေႃးဝႃႈၸႂ်ႉပပ်ႉၶၢမ်ႈမိူင်း ပပ်ႉၶၢမ်ႈမိူင်းၼႆႉ ပိူၼ်ႈဝႃႈပဵၼ်ၵူၼ်းမိူင်းႁူမ်ႈတုမ်သဵင်ႈမူတ်း ႁဵတ်းၼႆၶႃႈဢေႃႈ။ မၼ်းလိူဝ်သေဝႃႈ ပီႈၼွင်ႉႁဝ်းၶႃႈ ၸိူဝ်းဢၼ်ၸႂ်ႉဝႂ်ၽိုၼ်ႉတီႈသုင် ဢၼ်တီႈပိူၼ်ႈတႅမ်ႈဝႆႉဝႃႈ ပဵၼ်ၵူၼ်းၶိူဝ်းႁၢင်ႈ ႁဵတ်းၸိူင်ႉၼၼ်ၵူၺ်းၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈတူၺ်းတီႈၼႂ်းၶၢဝ်ႇထႆးဝႃႈႁၢင်ႈဝႃႈႁဵတ်းၼႆ ႁဵတ်းလႄႈ ဢၼ်တီႈႁဝ်းၶႃႈၾၢင်ႉႁူႉလႆႈထႅင်ႈဝႃႈ ပဵၼ်ၵူၼ်းမိူင်းလႂ်ၼႆ တူၺ်းၸိုဝ်ႈၶႃႈၼေႃႈ ထွမ်ႇတူၺ်းၸိုဝ်ႈၼႆ မိူၼ်ၸိူင်ႉမိူဝ်ႈၵႆႈတီႈႁဝ်းၶႃႈထွမ်ႇၵႂႃႇ ၸိုဝ်ႈႁွင်ႉဝႃႈ ၼၢင်းမူဝ်မူဝ်ဢေးၼႆ ပေႃးဝႃႈၼၢင်းၼႆတႄႉၵေႃႈ ၵမ်ႈၼမ်ဝႃႈတေပဵၼ်တႆးၶႃႈၼေႃႈ တိတ်းၸႂ်ၸိုဝ်ႈတၢင်းၼႃႈဝႃႈၼၢင်းၼႆၼၼ်ႉၶႃႈၼႃႇ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈၼေႃႈ။ ယွၼ်းႁႂ်ႈပီႈၼွင်ႉႁဝ်းယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၵူႈၵေႃႉၶႃႈၼႃႇ။ ပီမႂ်ႇၼႆႉၵေႃႈ ယွၼ်းႁႂ်ႈၵျေႃႇမူၼ်ႈသိူဝ်းၸႂ်ၵၼ် လွတ်ႈၽေးၵၼ်ၵူႈၵေႃႉၶႃႈ။ မႂ်ႇသုင်ၶႃႈ။